ဢေႃႈ ၵႃႈသုမ်ပိုၼ်ႉၼႃႈတူႈ ၵႃႈမႅတ်ႈၶႂ်ႈယူႇၸမ် ၵႃႈလၢႆလၢႆဝႃႈၵႃႈ ငိုၼ်းၵဝ်ႇၶျႃႉလုမ်ႈၸွမ်း ၵႃႈမႅတ်ႈယႃႇၸူမ် ၵႃႈသုမ်ယႃႇၶၢၼ်ႉ ၵႃႈမႅတ်ႈယႃႇၸၢႆႇလူင် ၸိုဝ်ႈႁူင်ယႃႇယွင်ႈၶိုၼ်ႈ ၵႃႈမီးသုၼ်ႇၵုၼ်ႇၺႃႇပွႆႇ ၵႃႈမျၢတ်ႈဢေႇ ၶႅၼ်းသေလႄႈ ၸၢႆႇလူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် လႆႈႁူပ်ႉထူပ်းထိုၵ်ႇၺႃး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေ ယတု ယၵ်ႉၶု ၸဵတ်းပတ်း လၢတ်ႈလူၺ်ႈၼၼ်ႉ တေႃးပၼၼ်ႇတႃႇၼၵႃႇ ၵိတ်ႉသႃႇ တႃႇၸွၼ်ႇ ႁွၼ်ႇလႅင် ၸႂ်ၶႅင် ၵႂၢမ်းလိူင်ႈ ယင်းဢၼ်ၶႂ်ႈၶူပ်း တွတ်ႇၵိၼ် ၽြႃးမျၢတ်ႈၶမ်းလႅင်ၼႆ။ ၼၵႃးတူဝ်ယဵတ်ႇယၢဝ်းယႂ်ႇ ၵွတ်ႇသႂ်ႇလွႆမႅင်း မူႇပေႃးႁွပ်ႈဝႆႉ ဢမ်ႇၸၢင်ႈမီးသဵၼ်ႈတၢင်း ၵႂႃႇၶမ်းၸဝ်ႈငဝ်ႈသႅင်။ ၽွင်းၸဝ်ႈႁဝ်းလႄႈတင်းတပႄး ၵျွတ်ႈတုင်းၶဝ်သွမ်းၼၼ်ႉ ယွၼ်းႁႂ်ႈမၼ်းၼၵႃးယၢင်ႇယိုတ်ႈဝႆႉပၼ်တၢင်း ယွၼ်းႁႂ်ႈမၼ်းၼၵႃးယၢင်ႇယိုတ်ႈဝႆႉပၼ်တၢင်း။ မၼ်းဢမ်ႇငိူင်ႉဢမ်ႇယၢင်ႇ ဢထၢင်ႇလဵၵ်ႉၸမ်ယေႃး လၢတ်ႈဝႃႈ ပေႃးၶႂ်ႈၵႂႃႇၵေႃႈ ၸၢမ်းမူၼ်းလူင်းၵႂႃႇၼႂ်းၸႂ်တူင်ႇၵၢင်။ ၶမ်းၸဝ်ႈၵေႃႈဢမ်ႇထွမ်ႇ ၶၢမ်ႇသၢၼ်ၼိၼ်ၶမ်းမၼ်းလႄႈ တေႃးသမၼ်းယႂ်ႇ ဢၼ်ၶႂ်ႈၶူပ်းသႂ်ၶမ်း မျၢတ်ႈမီးမုၼ်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ မၼ်းၵေႃႈ ဢလမ်သၵ်းဢဝ် သွင်မဝ်တၼ်းၶူဝ်းယဝ်ႉ ဢၵူဝ်ဝႃႈ မၼ်းယႂ်ႇလိူဝ်ပိူၼ်ႈ တၢင်းၵုၼ်ၼႆ။ ဢၼ်ၶႂ်ႈသၵ်းၵဝ်ယဝ်ႉ ဢဝ်ၵွင်ႈမၼ်း ပုင်ႇတိုၼ်ႇၽႅဝ်တီႈဢၼ်ဢၼ် ၵမ်းၼၼ်ႉ ၸဝ်ႈမႁႃႇမွၵ်ႉၵလၢၼ်ႇ ၸင်ႇၽၢၼ်ႇၶိုၼ်ႈႁဵတ်းၼၵႃး ႁႂ်ႈပေႃးယႂ်ႇသေမၼ်း။ ဝဵၼ်းႁွပ်ႈတၢင်းၼွၵ်ႈမၼ်း ၵူပ်ႉလုၵ်ႈမႅင်ႇမူဝ်ႇ တူဝ်လႆႈၸဵပ်းထၢၼ်ႇ ပေႃးၶႂ်ႈပုတ်းၶၢတ်ႇ ၶွင်မိူဝ်ႈၶမ်းၸဝ်ႈသုင်မႃးႁေႃႈသွၼ် ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၽွင်းၼၼ်ႉ မၼ်းၸင်ႇတွင်းပၢၼ်ႇ ၸဝ်ႈမႁႃႇမွၵ်ႉၵလၢၼ်ႇ လွင်ႈမၢၼ်ႇယႂ်ႇ တေႃးသ လိူင်ႈဢၢႆႈၸိူဝ်းၼႆႉ ၵဝ်ၶႃႈတိုၼ်းႁဵတ်းထႅင်ႈသေပွၵ်ႈ သၵ်းပၢၼ်ၼႆ။ ယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃး ထႅင်ႈၺႃးယႂ်ႇၼမ်ၶိုၼ်း။ ၵၵ်းလႆႈၸၢမ်မၵ်ႉၸၢမ်ၽူဝ်ႇ တူဝ်ၵဝ်ႇၶျၢမ်းသႃႇ ၶုၼ်ပႃႇၼၵ်းၵႃး ၵေႃႈသိူဝ်းပျေႃႇမိူဝ်းၼႃႈပၢၼ်လိုၼ်း။ တိုၼ်းလႆႈၸွမ်းၸဝ်ႈႁဝ်း ၶဝ်ႈမိူင်းၼိပ်ႉပၢၼ်ႇ ၵဝ်ၶၢၼ်ႉထုင်ႉ ၵၢင်ပူၼ်ႉတၢင်းမႆႈတၢင်းၶႆႈတၢင်းပဵၼ် ဢွင်ႇတေႃႇမူႇပႃႇၼၵႃး ႁႂ်ႈၵျၢမ်ႇၶဵၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉၼင်ႇၸဝ်ႈ တိုၵ်းၼၵႃးယႂ်ႇ တေႃးသပေႃးယဵၼ်။ ပဵၼ်တၶူဝ်းၸဝ်ႈၼေႃႈ ယႃႇႁၢၼ်သင်ႇသွၼ်ၼၵႃးလိူင်။ ဢတ်ႉထၢင်ႇယႂ်ႇတူဝ်ဝႃႈ မၼ်းၵတ်းမၼ်ႈၶႅမ်ႇ လိူဝ်ပိူၼ်ႈတင်းမိူင်း။ ယိူင်းဢၢင်ႈဢၼ်ၶႂ်ႈသၵ်းႁူႉတၵ်း ဢမ်ႇဢွင်ႇမဵင်ႇ သုမ်တၶူဝ်းၸဝ်ႈငဝ်ႈသႅင်ၶႃႈၼေႃႈ။ ႁဝ်းၵေႃႈႁႂ်ႈဢွင်ႇပေႉယႂ်ႇၶိုၼ်ႈ မီးတၶူဝ်းၼင်ႇတူၼ်မျၢတ်ႈၶမ်းလႅင်။ ၶႅင်ႁႂ်ႈႁတ်းၵတ်းတွၼ်း ပုၼ်ႈၽွၼ်းယႂ်ႇၼိူဝ်သိူဝ်ႈၽိူဝ်ႁဝ်း။ တေဢဝ်ၼႆႉၵႂႃႇၼႃႈ ယႃႇႁႂ်ႈမီးပိူၼ်ႈမႃးၶီႇတဵၵ်းပေႉႁိမ်ၵဝ်။ ႁဝ်းၶႃႈတင်းသဵင်ႈ တိုၼ်းဢွင်ႇတေႃႇမူႇ တိုၵ်းပေႉမဵဝ်းႁႄႉတၢင်ၶႂၢင် မဵဝ်းႁႄႉတၢင်ၶႂၢင်ၼၼ်ႉၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 6499249 ၶႃႈ။ တီႈငဝ်းၶၢဝ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ၵေႃႈတေလႆႈထွမ်ႇငိၼ်း ၸၢတ်ႈသႅင်တႆး ဢဝ်ၸၢတ်ႈသႅင်တႆး တီႈပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၶွင်လီၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ မႃးလေႃးမူၼ်းတူၼ်ၸႂ် ပျႃးၼႄပၼ်ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ထွမ်ႇထႅဝ်ငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ဢေႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်းသေလႄႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇ ရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းၶႃႈ တၢင်းလႅင်း FM ႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉပႃး PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ၽီ သြႃႇလီ သြႃႇမႅတ်ႉ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ပဵၼ်လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇ ထုင်ႉဝဵင်းလီ ၸႄႈတွၼ်ႈလမ်းပုၼ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ မိူဝ်ႈၼႆႉပဵၼ်ဝၼ်းတီႈ 25 ယဝ်ႉ ၸမ်ၶဝ်ႈမႃးလွႆးလွႆး ငႆႈၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ ဢၼုမေႃးတၼႃႇ သႃႇထုၶႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ယဝ်ႉၼႆၵေႃႈၼေႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၼင်ႇ ၵႄႈၵၢင်ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႄႈ ၵႂႃႇပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပႃႇပႅတ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႃးတီႈလမ်းပုၼ်း တီႈဝၢင်းၸဝ်ႈမႄႈၵေႃႈလႆႈ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ၵေႃႈလႆႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် တေၵႂႃႇတၢင်းတူင်ႇဝဵင်းၸႄႈဝဵင်းႁွတ်ႈ တၢင်းလွႆတဝ်ႉ ၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈၵေႃႈလႆႈၶႃႈ။ တေၵႂႃႇတၢင်းတူင်ႇဝဵင်းမႄႈၸႅမ်ႇ ၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းမႄႈၸႅမ်ႇ တေၵႂႃႇတၢင်းၶုၼ်ယူမ်းပုၼ်ႉၵေႃႈ ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 3 လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 3 ဝႃႈ သၢမ်မႂ်ႇသၢမ်လွင်ႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်လိူၼ်ပဵၼ်ဝူင်ႈပဵၼ်ဝၼ်း ပဵၼ်ၶိင်ႇၼႃႇလီႇၵွင်းမွင်း ယၢမ်းဢွၼ်တၢင်းသုတ်း လိူၼ် 3 သၢမ်မႂ်ႇသၢမ်လွင်ႈ လႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတီႈၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈဢေႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈၼႃႈၵၢၼ်တၢင်းပဵၼ်ယူႇႁဝ်းၶႃႈ လႆႈႁဵတ်းႁႅၵ်ႈၺႃးဝၼ်းလီယဝ်ႉ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ပဵၼ်ပုၼ်ႈၽွၼ်းလီၶႃႈ ဢမ်ႇပဵၼ်သင်ၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ယုၵ်ႉၼၼ်ႉ ၶီႈတူၵ်းသႂ်ႇၼင်ႇပၢတ်ႈသၢမ်ပႃး ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ ၵမ်းလႆႈလူႉႁၢႆတၢႆပႅတ်ႈၵၼ်ၶႃႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈယေးသႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈၼေႃႈ။ ငိူင်ႉဝႄႈၶႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ပဵၼ်ဝၼ်းမႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႉၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း ၶိၼ်ၵၼ်ဝႆႉ ပၼ်တၢင်းမၼ်ႈၵႅၼ်ႇၵၼ်ဝႆႉ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းပႅတ်ႇပႃးၼေႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉလႄႈ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်ၵႆႇတႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတိူင်ႇၵၢဝ်ႇ ပုၵ်ႉၸေႃႇၵူဝ်ၵႆႇ ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းတီႈ 29 ၶႃႈၼေႃႈ။ ဝၼ်းလီဝၼ်းထုၼ်းၵေႃႈ မီးဝၼ်းတီႈ 28၊ 29 ယဝ်ႉၵေႃႈ ဝၼ်းတီႈ 1 ၶႃႈ။ ပုၵ်ႉတွင်းႁူးတီႈ 28 ၵျႃႇသပတေး ဝၼ်းၽတ်းတီႈ 29 သွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉၶႃႈ။ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႉၸေႃႇၵူဝ်ၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ တၢင်းၶျႆးပရႃႇၵၢၼ် မိူင်းၽၢင် ယူႇတီႈၼမ်ႉမေႃႇ 20 ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉႁဝ်းၶႃႈ တူဝ်ႁဝ်း လုၵ်ႈလၢင်းႁဝ်းၼႄႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႄႈ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၸိူဝ်ႉၸႃႉတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တီႈႁွမ်သိမ်း ပိတ်ႉၸေးငိုၼ်းၶမ်း ပေႃးၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်းၶႃႈၼၼ်ႉ ၵိူတ်ႇမႃးႁူပ်ႉထူပ်းၺႃး ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ။ လွင်ႈသီ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႈထဝ်ႈသွမ်ႈၼုမ်ႇၶႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇ ၸႂ်ႉသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တီႈႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇ ၸႂ်ႉသီၶၢဝ်သီထဝ်ႈ သီၶၢဝ်ထဝ်ႈ သီလမ်ၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇ ၸႂ်ႉသီၶဵဝ် သီပိုၵ်ႇ သီၶဵဝ် ယဝ်ႉၵေႃႈ သီၶမ်း မူၼ်ႈထဝ်ႈမူၼ်ႈၼုမ်ႇၶႃႈ။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈယဝ်ႉၵေႃႈ ပၢႆပေႃး ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဝႃႇၸႃႇၸိူဝ်းၼႆႉ လႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပဵၼ်တၢင်းၵျၢင်ႉလီၵမ်လီငဝ်းႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်း 10 ၵူၼ်းပၢၼ် 10 ပၢၼ် လုၵ်ႈလၢၼ်ၸိူဝ်ႉၸၢတ်ႈ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉလႆႈထူပ်း လႆႈထိုၵ်ႈလႆႈၺႃး ၵဵဝ်ႇၸႃးလႆႈၵျၢင်ႉလီၵမ်လီၸွမ်းၵၼ်မႃးၵေႃႈ ႁူဝ်ပွင်ပီ ပဵၼ်ပၢၵ်ႇပဵၼ်ႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီလႄႈ ယွၼ်းဢဝ်မႃးပိုၼ်ၽႄႈပျႃးၼႄ ၽၢၵ်ႇၽင်ဝႆႉပၼ်လုၵ်ႈလၢၼ်ပီႈၼွင်ႉတႆး ၵူၼ်း 10 ၵူၼ်းပၢၼ် 10 ပၢၼ် ဢူမ်ဝႆႉတေႁၢႆ ၶၢႆဝႆႉတေယူႇ တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈၵျၢင်ႉလီၵမ်လီ ႁူပ်ႉထူပ်းတၢင်းလီတၢင်းမျၢတ်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၵႂႃႇၼႃႈ မီးတၢင်းမၼ်ႈၵိုမ်း တေႃႇတၢင်းၵေႃႇတင်ႈပုၵ်းတင်ႈ ငဝ်းႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈမိူင်းငၢႆးၼေႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်ႇၵိုၼ်ႇၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း မီးတီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ။ သႅင်ႇတီႈၼၼ်ႈတီႈၼႆႈ တီႈၽႃႇသထုပ်ႉၸႃႉၸိူဝ်းၼႆႉ ဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈ။ ၶွင်တႄႉတႄႉ ယူႇတီႈသႅင်ႇၵႃႇၽီလၢၼ်ႉၼႃး တီႈတၢင်းငွၵ်ႈတိၼ် တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ပေႃးယူႇၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ၸပ်းတၢင်းလူင်ၼႆႉၶႃႈ လုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းပၢဝ်ႉၼေႃႈ တၢင်းမိူင်းပၢဝ်ႉ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင်ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပေႃးယူႇတၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်းလိူၼ်သၢမ်လွင်ႈ ၸမ်ၸမ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မီးဝၼ်း ပုတ်ႉတႁူး ဝၼ်းပုတ်ႉ တီႈ 28 ၵျႃႇသပတေး ဝၼ်းၽတ်း တီႈ 29 လိူၼ်ႁူၺ်ႇတီႈ 2 ၼႆႉ မီး 29 ဝၼ်းၵႃႈၼၼ်ႉၵူၺ်း။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 သိုဝ်ႉလႆႈၶႃႈ လူတ်ႉလႃးၵႃးၶီႇ တီႈပဵၼ်ၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ၼႂ်းၽွင်းယၢမ်းလိူၼ်သၢမ်လွင်ႈ ၵွပ်ႈပိူဝ်ႈဝႃႈ လိူၼ်သၢမ် ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းၼႆၵေႃႈ လိူၼ်သၢမ် တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေဢမ်ႇလႆႈလပ်း 15 ၶမ်ႈ တေၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ် တီႈ 9 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၢႆႇပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်း ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ၶၢႆၶူဝ်းလူႇၼၼ်ႉၶႃႈ။ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇတီႈၼၼ်ႈ တီႈမီးပိတ်ႉၸေးၶူဝ်းလူႇၼၼ်ႉၼေႃႈ ႁူမ်ႈႁွမ်းပွင်ၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းထူင်ထွင်း မႃးႁွတ်ႈၽႅဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇယဝ်ႉၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးလႃႉ ၼၢင်းၶႅၼ်ႉ ႁူမ်ႈလူၺ်ႈလုၵ်ႈၸၢႆး ၸၢႆးဢွၼ်ႇႁၢၼ် ႁူမ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၽွၼ်းလီၵုမ်ႇ ၵွင်မူးၵုသူဝ်ႇ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 300 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ လိူဝ်သေၼၼ်ႉ မႃးၵႃႈထႅင်ႈထူင်ထွင်းၼိုင်ႈၼႆႉၵေႃႈ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးလႃႉလႄႈ ၼၢင်းၶႅၼ်ႉ လူႇတၢၼ်းပၼ် ၵေႃႉတီႈပဵၼ်ပေႃႈမႄႈပီႈၼွင်ႉၶႃႈ ၸိူဝ်းၸႃႉလႆႈလူႉႁၢႆတၢႆၵႂႃႇပႅတ်ႈ လပ်းလွႆငိုၼ်းလွႆၶမ်းၵႂႃႇပႅတ်ႈ ဢၼ်ၼၼ်ႉမီးၵေႃႈ ၸိုဝ်ႈဝႃႈ ပေႃႈလုင်းတႃႉ ယဝ်ႉၵေႃႈ မႄႈၼၢင်းၶမ်း ပီႈၼၢင်း ၼၢင်းပေႇ ယဝ်ႉၵေႃႈ ၼၢင်းမုင်ႇၶဝ် ယဝ်ႉၵေႃႈ ၼၢင်းၵွင်ႇ ယဝ်ႉၵေႃႈ ၼွင်ႉၸၢႆး ၸိုဝ်ႈဝႃႈ ၸၢႆးလၢဝ် လုၵ်ႈတီႈလႆႈလူႉႁၢႆတၢႆ သဵင်ႈၵမ်သုတ်းမုၼ်ၵႂႃႇၶႃႈ။ တႃႇဝုၼ်ႇပုၼ်ႈၽွၼ်းထူင်ထွင်းၼႆႉၵေႃႈ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင် လူႇၵၢပ်ႈဢၢပ်ႈၵိၼ်ပၼ် ပဵၼ်ဝတ်ႉထုငိုၼ်းထႅင်ႈ 600 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ပေႃႈလုင်းတႃႉ မႄႈပႃႈသိုဝ်ႉၶႃႈ။ ၸူဝ်ႈၶၢဝ်းၵဵင်းမႆႇၶႃႈ ပေႃႈၸေးလေး ဢၼုမေႃးတၼႃႇ သႃႇထုၼေႃႈ။ ယူႇမူႇဝၢၼ်ႈသၼ်ပႃႇတွင်း ဢူဝ်ႈ ပီႈၼွင်ႉသၼ်ပႃႇတွင်းပုၼ်ႉၶႃႈၼႆႉၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ထႅင်ႈထူင်ထွင်းၼႆႉ မႄႈပႃႈသိုဝ်ႉၶႃႈ ယူႇတၢင်းသၼ်ပႃႇတွင်း လူႇၵၢပ်ႈဢၢပ်ႈပၼ် ၸိူဝ်းၸႃႉလုၵ်ႈလၢင်း တီႈလႆႈလူႉႁၢႆတၢႆၵႂႃႇပႅတ်ႈၶႃႈ ပဵၼ်ဝတ်ႉထုငိုၼ်းထႅင်ႈ 2020 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ၸၢတ်ႈပၢၼ်ၵူၼ်း ႁဵတ်းႁၢင်ႈသၢင်ႈပွင်လႆႈ ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ၵူႈၸၢတ်ႈၵူႈပၢၼ်ၶႃႈ ငိုၼ်းၶမ်းပိတ်ႉၸေး ႁဝ်းၸႂ်ႉလႆႈၼႂ်းပၢၼ်ၵူၼ်း ၵႃႈၼၼ်ႉၵူၺ်းၶႃႈ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈၼေႃႈ။ ၶုၵ်းၸႂ်လႆႈၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ လူပေႃႇၸေးလေး ႁဵတ်းသင်လီ တေႁဵတ်းသင်ၶႃႈ လႆႈဢေႃႈ။ ဝၼ်းယွၼ်းတေႃႇမုၼ်တူၼ်ၸႂ်ပၼ် ၸႅတ်ႈသႅင်တၢင်းပၢင်လူင်ထႅင်ႈပုၵ်ႈၼိုင်ႈသေလႄႈ ၵမ်ႈမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႇၸေးလေး ပၢၼ်ၵဝ်ႇၶႃႈ 062 649 9249။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်တၢင်းလႅင်း ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵၼ် မိူင်းၵူႈ မိူင်းလဵၼ်းၶႃႈ ႁူမ်ႈႁွမ်းပွင် ဝုတ်ႉထုငိုၼ်း ပုၵ်ႉၸေႃႇ ၵူဝ်းၵႂႆႇ တဵၼ်းၼင် ၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၼေႃႈ တၢင်းလၢၼ်ႇသွင်ပုၼ်ႉၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် ၵႂႃႇတီႈၼႃႈၵၢတ်ႇသၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼုင်ႈၶူဝ်းလဵင်းသီပိူၵ်ႇမၢၵ်ႇၸွၵ်းဝႃႈ သီလိူင်သီၶဵဝ်ဝႃႈ သီသွမ်ႈထဝ်ႈသွမ်ႈၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီၶွင်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ သီၶျွင်ႉသီၶျႃ ႁဵတ်းၵႅင်ၼွၼ်းလူင်းတီႈၼွၼ်းႁေ ဢိတ်းၼိုင်ႈလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပီႈၼွင်ႉႁဝ်းၶႃႈ။ ၵူၼ်းပွၵ်ႈတေႃႇႁူးၵၢင်ဝၼ်း သိုဝ်ႉဝႆႉဝၼ်းမိူဝ်ႈၽုၵ်ႈ ၵေႃႈပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၸိူဝ်းၸႃႉ ဝႃႇသၼႃႇထိုၵ်ႈ ၵုသူဝ်ႇထိုင်ၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇၼေႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းလႆႈ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 သေလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် တီႈၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ပီႈၼွင်ႉတၢင်းမိူင်းပၢႆး လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ဝၼ်းတီႈ 28 ပေႃး 28 ၼၼ်ႉ ဢမ်ႇလီလဵင်ႉ ၵွပ်ႈပိူဝ်ႈဝႃႈ ပဵၼ်ပွၵ်ႈတေႃႇႁူးၼေႃႈ။ 29 လႄႈ ဝၼ်းတီႈ 1 လဵင်ႉလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းတီႈ 1 ၼၼ်ႉ ပဵၼ်ၽီၵိၼ်ၵူၼ်းၼေႃႈ ဢမ်ႇလီဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပ်ႉပီႇ ဢၢပ်ႈႁဵၼ်းသၢင်ႈလွင်း ဢမ်ႇလီႁဵတ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉ ပဵၼ်ဝၼ်းၽီၵိၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်း လုင်းလွမ်ၶႃႈ။ သႅင်ႇပိူၼ်ႈ ယူႇတီႈၼႃႈၵျွင်းဝတ်ႉၼမ်ႉႁူး တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ မႄႈထဝ်ႈယၢႆးပူးၶမ်း သုၵ်ႉၵသဵမ်ၶႃႈ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီဢႃႈၶႃႈ။ လႆႈသင်ႇပႃႇရမီႇၸွမ်းၵၼ်မႃးၵူႈပီပီၼေႃႈ။ ယူႇၼၢင်းပၢတ်ႈႁိူၼ်း 32 ပွၵ်ႉမူႇတီႈ 2 ဝၢၼ်ႈပႃႇပူႇ ၽႃပွင် တၢင်းမိူင်းမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႇၸေႇ ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 1000 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ လိုၼ်းသႂ် ႁူမ်ႈလူၺ်ႈၼႃႈႁိူၼ်းတႃယေး ယူႇတၢင်းဝၢၼ်ႈမႆႉငႄႉ လွႆၶေႃ မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ၶၼ် ၵဝ်ႈပျႃး 199 ဝၢတ်ႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းမိူင်းမႄႈႁွင်ႈသွၼ် ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လၢႆပုၵ်ႉၸေႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇလႄႈ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပုၵ်ႉၸေႃးတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တၢင်းဝဵင်းၶုၼ်ယူမ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပုၵ်ႉၸေႃးလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 26 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 2 ၶမ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႈ ၶွင်လိူၼ် 3 ထႅင်ႈဝၼ်းၼိုင်ႈၶႃႈ။ ဝၼ်းတၼင်းလႃႇ ဝၼ်းၸၼ် ပဵၼ်ဝၼ်းပႅတ်ႈ ပဵၼ်ဝၼ်းတီႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇတၼင်းလႃႇ။ မိူဝ်ႈၽုၵ်ႈတၼင်းလႃႇ ပဵၼ်ဝၼ်းၸၼ်ၵေႃႈ ပဵၼ်ဝၼ်းပႅတ်ႈ ထႅင်ႈဝၼ်းၼိုင်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတီႈၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ဝၼ်းမိူဝ်ႈၽုၵ်ႈ ပၢႆဢမ်ႇပေႃးဢမ်ႇလီ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဝႃႈၸႃႉၸိူဝ်းၼႆႉ ပေႃးႁဝ်းၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈ ပိူၼ်ႈတေႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း မိူဝ်ႈၽုၵ်ႈၼႆႉ ဢမ်ႇလီႁဵတ်းၼေႃႈ။ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်းဢေႃႈ။ ဢမ်ႇလီတီႈၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂႃႉၵိဝ်ႇၶႂႃႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ ဢမ်ႇလီႁဵတ်းၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ထဝ်ႈၼႃး ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ထဝ်ႈၼႃး။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃပႃး ဢမ်ႇလီတီႈၸႃႉ သိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈၼေႃႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတီႈၸႃႉ လူင်ႈၼႃႈၵၢၼ်မႂ်ႇပႃး။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းၽွင်းယၢမ်းလိူၼ်သၢမ်လွင်ႈၼႆႉ တႃႇတီႈတေဢွၵ်ႇတႃႈပႆတၢင်းၵႆလႄႈ ၶၢႆႉတီႈယူႇတီႈၵိၼ်ၵၼ်ၶႃႈ။ မီးဝၼ်း ပွၵ်ႈတေႃႇႁူး ဝၼ်းပုတ်ႉ တီႈ 28 ၵျႃႇသပတေး ဝၼ်းၽတ်း တီႈ 29 ဢွၵ်ႇတႃႈပႆတၢင်းၵႆ ၶၢႆႉတီႈယူႇတီႈၵိၼ် လႆႈလီၶႃႈ သွင်လုၵ်ႈဝၼ်းၼႆႉၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ တေဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆးၼႄႇ ႁဝ်းပဵၼ်ပေႃႈပဵၼ်မႄႈ တေယွၼ်းတၢင်းၸွႆႈထႅမ် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူတေႃႇ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ တိူင်ႇပၢင်တၢင်းႁဵတ်းတၢင်းလႆႈ တေႃႇပေႃႈလဵင်ႉမႄႈလဵင်ႉ တေဢုပ်ႇတိူင်ႇပၢင် မီးလွင်ႈပၢင်ၵုမ်တၢင်းဢယေးယႂ်ႇ ဢုပ်ႇလွင်ႈငိုၼ်းလွင်ႈၶမ်း လွင်ႈၼႃႈၵၢၼ်တေႃႇၵၼ် ၸႃႉၸိူဝ်းၼႆႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းသေလႄႈ တေၸႃႉဢုပ်ႇဢူဝ်းတိူင်ႇပၢင် တွင်ႈထၢမ်လႅၵ်ႈလၢႆႈ တၢင်းဝူၼ်ႉတၢင်းမေႃတေႃႇၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 20 ၼႂ်းဝၼ်းၽတ်းတီႈ 29 ၵွပ်ႈပိူဝ်ႈဝႃႈ ဝၼ်းၼၼ်ႉ ပဵၼ်ဝၼ်းပုၼ်ႇၼႃႇတိထိ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈၵေႃႈ တေၸဵဝ်းမေႃ ၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ဢဝ်လုၵ်ႈလၢင်း ဢၢပ်ႈႁဵတ်းၵပ်ႉပီႇ ဢၢပ်ႈပဵၼ်သၢင်ႇလွင်း ၵေႃႈၶႅမ်ႉလီၼႃႇ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ၵျႃႉသပတေး ဝၼ်းၽတ်း တီႈ 29 ပၢႆပေႃးၸိူဝ်းၸႃႉ တီႈတႂ်ႈတီႈၼၢင်းၽိူၵ်ႇဢၢင်ႇၶၢဝ် ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်းၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ။ ႁႂ်ႈဢဝ်ၽႆးၸပ်းတိၼ်တႆႈလႆႈ ၼႂ်းဝၼ်းၵျႃႉသပတေး ဝၼ်းၽတ်း တီႈ 29 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃးဝၼ်းၵျႃႉသပတေး ဝၼ်းၽတ်း တီႈ 29 တေပဵၼ်ဝၼ်းလိုၼ်းသုတ်း တႃႇတီႈႁဝ်းၶႃႈ တေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်ၶႃႈ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တၼ်းၶိုတ်းယူႇၶႃႈၼေႃႈ။ ၵျႃႉသပတေး ဝၼ်းၽတ်း တီႈ 29 ပဵၼ်ဝၼ်းလိုၼ်းသုတ်းယဝ်ႉၶႃႈ။ ၶႃႈႁဝ်းတေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေပဵၼ်လိူၼ် 3 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ မိူဝ်ႈၼႆႉၵေႃႈ 1 ၶမ်ႈယဝ်ႉၼေႃႈ ၵိုတ်းထႅင်ႈ ဢိတ်းလဵဝ်ၵူၺ်းၶႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈဝၼ်းၵူႈဝူင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃးမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆးႁဝ်းၶႃႈၼေႃႈ တၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းလၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းမိူင်းၵိုင်လၢႆးၶႃႈ ၸႃႉၸိူဝ်းၼႆႉၶႃႈ ၵပ်းသိုပ်ႇတီႈဢၼ်ၼႆႉၶႃႈ တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄးၵေႃႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတွင်ႈထၢမ်ၵၼ်ဝႃႈ တႃႇတီႈတေလူင်းၼႃႈၵၢၼ်မႂ်ႇ လူင်းလႆႈဝၼ်းလႂ်ၶႃႈ။ ၸိူဝ်းၸႃႉလႆႈၵၢၼ်လႆႈငၢၼ်းယူႇတႃႇသေႇ ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉတၢင်းမူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉသႃႇရပီႇ ပီႈၼွင်ႉၼွင်ႁွႆၼေႃႈ လူင်းၼႃႈၵၢၼ်မႂ်ႇလႆႈ ၼႂ်းဝၼ်းပွၵ်ႈတေႃႇႁူး တီႈ 28 ၵျႃႉသပတေး ဝၼ်းၽတ်း တီႈ 29 သွၵ်ႉၵျႃႉ ဝၼ်းသုၵ်း တီႈ 1 ၸမ်ၸမ်ၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဝၼ်းသွၵ်ႉၵျႃႉ ဝၼ်းသုၵ်း တီႈ 1 ၼၼ်ႉ ဢမ်ႇလီတႄႇၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတႄႇၸႃႉ ႁပ်ႉလုၵ်ႈၵိၼ်ၸၢင်ႈပႃး။ ၼႂ်းဝၼ်းၼၼ်ႉ မၼ်းပဵၼ်ဝၼ်းၽီၵိၼ်ၵူၼ်း မၼ်းတေမႃးယႃႉ မၼ်းတေမႃးၵဝ်းတေႃႇၵၼ်ၶႃႈ။ ႁဵတ်းႁႂ်ႈၼႃႈၵၢၼ်ၼႃႈႁိူၼ်းႁဝ်း တေလႆႈလူႉသုမ်း။ ပေႃးဝၼ်းၽီၵိၼ်ၵူၼ်း ပိူၼ်ႈလဵၵ်ႉၵၼ်ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ထႅဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း။ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်ၵူဝ်းၶွင်တႄႉတႄႉ မႃးၵူဝ်းၵႂၢႆႇတႆႈ လႆႈၽိတ်ႈပၢင်း ပုၵ်ႈၸေႃႇဢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မႃးၼပ်ႉယမ်ၵူဝ်းၵႂၢႆႇတႆႈ ၵူမ်ႈၶွမ်ႈၼွမ်းဝႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ လႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ် ၵျိူၵ်ႈဢလူဝ်ႇသေတႃႉၼႆၵေႃႈ ၶႅၼ်းတေႃႈႁႂ်ႈလႆႈဝႄႈ ၼႂ်းသဵၼ်ႈတၢင်းတီႈပဵၼ် တၢင်းမိူၵ်ႈတၢင်းလိူင်သေလႄႈ တီႈတေပႃးႁဝ်းၵႂႃႇလႆႈၵႂႃႇထိုင် မိူင်းငရၢႆး ဢဝေႇၸိၵေႃႈယဝ်ႉ။ ၶႅၼ်းတေႃႈ သဵၼ်ႈတၢင်း တၢင်းတီႈဢမ်ႇလီလႆႈပိၵ်ႉလႆႈဢိုတ်းပႅတ်ႈသေလႄႈ ၶႅၼ်းတေႃႈႁႂ်ႈပိုတ်ႇၽုၺ်ႇပၼ် သဵၼ်ႈတၢင်းၽၵ်းတူၵၢၵ်ႇသေႃး တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။